ၸွင်ႇမီးၽႂ်ႁူႉၶႃႈဝႃႈ ၼႂ်းသၢမ်ယၢမ်းၼႆႉ ယၢမ်းပၸ်ၸုပၼ်ႇ မီးဢႃႇၼႃႇ ႁႅင်းယႂ်ႇ ယိုင်ႈယႂ်ႇလိူဝ်သေပိူၼ်ႈမူတ်း ၼႂ်းသၢမ်ယၢမ်း။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၼၼ် ၼၵ်ႉဝိတ်ႉထယႃႇသၢတ်ႈ မၼ်းၽူႈၶူၼ်ႉၶႂႃႉၶဝ် ၽူႈလူင် ၶူးမေႃၶဝ်ၸဝ်ႈ ၶူးပွင်သွၼ်ၶဝ်ၸဝ်ႈၼႆႉ ၵူႈမိူင်းမိူင်း ၼႂ်းၵမ်ႇၽႃႇ ၼႂ်းလုမ်ႈၾႃႉလူင်ၼႆႉၼႆႉ ယၢမ်းပၸ်ၸုပၼ်ႇၼႆႉ ၽႂ်ၽႂ်ၵေႃႈသွၼ်ဝႃႈ ယၢမ်းပၸ်ၸုပၼ်ႇၼႆႉ မီးဢႃႇၼႃႇႁႅင်းယႂ်ႇ ယိုင်ႈယႂ်ႇလိူဝ်သေပိူၼ်ႈၼႆႉ ယွၼ်ႉပိူဝ်ႈ ၵူၼ်းႁဝ်းၼႂ်းၵမ်ႇၽႃႇ တင်းမူတ်းတင်းသဵင်ႈၼႆႉၼႆႉ တီႈတႄႉမၼ်း ယူႇလႆႈယၢမ်းလဵဝ်ၶႃႈ၊ မီးလႆႈယၢမ်းလဵဝ်ၵူၺ်း။ ယၢမ်းဢတိတ်ႈဢၼ်ဝူၼ်ႉမႃးၼၼ်ႉၼႆႉၵေႃႈ မၼ်းပဵၼ်လႆႈတွၼ်ႈသွၼ်လႄႈ ပဵၼ်လႆႈတီႈမၢႆတွင်းၵႃႈၼၼ်ႉၵူၺ်း။ ဢမ်ႇမီးၽႂ်တေၵႂႃႇယူႇလႆႈ ၼႂ်းမိူဝ်ႈပူၼ်ႉမႃးၼၼ်ႉၼေႃႈ၊ ၼႂ်းယၢမ်းမိူဝ်ႈပူၼ်ႉမႃးၼၼ်ႉ ၼႂ်းဢတိတ်ႈၼၼ်ႉ ဢမ်ႇမီးၽႂ်ယူႇလႆႈ၊ မိူဝ်ႈဝႃးၼႆႉ ဢမ်ႇမီးၽႂ်ယူႇလႆႈ။ ယွၼ်ႉပိူဝ်ႈၼၼ်ၼႆႉ ၵမ်းၼႆႉသမ်ႉထႅင်ႈ ယၢမ်း ၵမ်းၼႆႉ ဢၼႃႇၵၢတ်ႈ ၶၢဝ်းယၢမ်းဢၼႃႇၵၢတ်ႈ လႅင်း ၶၢဝ်းယၢမ်းဢၼႃႇၵၢတ်ႈၼၼ်ႉၼႆႉ ပဵၼ်ပၢႆးဝူၼ်ႉသၢင်ႈႁဵတ်းၶိုၼ်ႈမႃးဝႆႉ ဢမ်ႇမီးၽႂ်ၵႂႃႇယူႇလႆႈမိူၼ်ၵၼ်။ မိူၼ်ၸိူင်ႉၼင်ႇ ႁဝ်းဝႃႈ ပိူင်တႅၵ်ႈမိူဝ်ႈၽုၵ်ႈၼႆလႄႈ မိူဝ်ႈၽုၵ်ႈၼႆႉ ၽႂ်ၵႂႃႇယူႇလႆႈ ဢမ်ႇမီးၽႂ်ယူႇလႆႈ။ သင်ၸိူဝ်ႉဝႃႈ မီးၵူၼ်းၵေႃႉၼိုင်ႈ ၵႂႃႇယူႇၼႂ်းမိူဝ်ႈၽုၵ်ႈၼၼ်ႉၼႆၵေႃႈ မိူဝ်ႈၽုၵ်ႈၼၼ်ႉပဵၼ် ယၢမ်းပၸ်ၸုပၼ်ႇ တွၼ်ႈတႃႇမၼ်းၵမ်းလဵဝ်။ ယွၼ်ႉပိူဝ်ႈၼၼ်လႄႈ ပေႃးမႃးဝူၼ်ႉလႆႈၶိုၼ်းၼႆ ႁႅင်းလႄႈဝႃႈ ယၢမ်းပၸ်ၸုပၼ်ႇၼႆႉ ႁႅင်းမၼ်းယႂ်ႇၼႃႇ ယိုင်ႈယႂ်ႇၼႃႇၼၼ်ႉ တီႈတႄႉတႄႉမၼ်း ပေႃးဢဝ်လွၼ်ႉၵႅၼ်ႇၶေႃႈၵႂၢမ်းတႄႉတႄႉဝႃႈၼႆ ၵူၼ်းႁဝ်းၼႆႉ ယူႇလႆႈယၢမ်းလဵဝ်ဝႆႉ ယူႇလႆႈပၸ်ၸုပၼ်ႇၼႆႉ ယၢမ်းလဵဝ်ဝႆႉ။ ဢမ်ႇဝႃႈတူဝ်ၸဝ်ႈၵဝ်ႇ တေၶႂ်ႈပဵၼ်ၵူၼ်းသထေး ၵူၼ်းယိုင်ႈယႂ်ႇ ၵူၼ်းဢႃႇၼႃႇ ဢီႈသင်ၵေႃႈယဝ်ႉ ပေႃးတူဝ်ၸဝ်ႈၵဝ်ႇ မိူဝ်ႈလဵဝ်ၼႆႉ ဢမ်ႇၽိုၵ်းပဵၼ်ၵူၼ်းသထေး ဢမ်ႇၽိုၵ်းပဵၼ်ၵူၼ်းယိုင်ႈယႂ်ႇ ဢမ်ႇၽိုၵ်းႁဵၼ်းႁူႉ ဢမ်ႇၽိုၵ်း တွၼ်ႈတႃႇတေပဵၼ်ၵူၼ်း မီးပၢႆးပိၺ်ႇၺႃႇ ပေႃးၼႆၸိုင်ၼႆႉ မိူဝ်းၼႃႈၼၼ်ႉ တႃႇတေပဵၼ်ၵူၼ်းယိုင်ႈယႂ်ႇ ၵူၼ်းဢွင်ႇမၢၼ် ၵူၼ်းမီးပၢႆးပိၺ်ႇၺႃႇၼၼ်ႉ ဢမ်ႇပဵၼ်လႆႈၶႃႈ။ ပေႃးတေပႂ်ႉဝႃႈ ပေႃးမိူဝ်းၼႃႈမႃးၼၼ်ႉ ၵဝ်ၶႃႈၶႂ်ႈပဵၼ်ၵူၼ်းဢၼ်မီး ဢၼ်ၶိုၼ်ႈယႂ်ႇလႄႈ မီးပၢႆးပိၺ်ႇၺႃႇဢေႃႈၼႆ။ ၵူၺ်းၵႃႈ တူဝ်ၸဝ်ႈၵဝ်ႇမိူဝ်ႈလဵဝ်ၼႆႉသမ်ႉ ဢမ်ႇႁဵၼ်းႁူႉသင် ပေႃးၼႆၸိုင်ၼႆႉ မိူဝ်းၼႃႈၼၼ်ႉ ဢမ်ႇမီးဝၼ်းပဵၼ်လႆႈဝႃႈ ဢမ်ႇမီးဝၼ်းပဵၼ်လႆႈ ၵူၼ်းယိုင်ႈယႂ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ယၢမ်းမိူဝ်ႈလဵဝ်ၼႆႉ မၼ်းယိုင်ႈယႂ်ႇႁႅင်းၼႃႇ ယိုင်ႈယႂ်ႇထိုင်တီႈဝႃႈ ၵဝ်ၶႂ်ႈပဵၼ်ၵူၼ်းသထေးမိူဝ်းၼႃႈႁႃႉၼႆ ပေႃးၵဝ်ၽိုၵ်းပဵၼ်ၵူၼ်းသထေးမိူဝ်ႈလဵဝ် ပေႃးၵဝ်ႁဵၼ်းႁူႉလွင်ႈၵၢၼ်ငိုၼ်းမိူဝ်ႈလဵဝ်ၼႆႉ ၵဝ်ပဵၼ်သထေးလႆႈ မိူဝ်းၼႃႈၼႆႉ ၵဝ်ပဵၼ်သထေးလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉပဵၼ် ယၢမ်းမိူဝ်ႈပၸ်ၸုပၼ်ႇ ဢၼ်ၵူၼ်းႁဝ်းယူႇလႆႈ မီးလႆႈ ပဵၼ်လႆႈ။ ၵူၺ်းၵႃႈ ၵူၼ်းႁဝ်းၵမ်ႈပႃႈၼမ်သမ်ႉ တူဝ်တႄႉယူႇယၢမ်းပၸ်ၸုပၼ်ႇယူႇ ယူႇမိူဝ်ႈလဵဝ်ယူႇၶႃႈၼႃႇ။ ၵူၺ်းၵႃႈ ၸႂ်ၵူၼ်းႁဝ်းၼၼ်ႉၼႆႉ ၵမ်ႈပႃႈၼမ် ယူႇၽၢႆႇလႂ် ယူႇဢတိတ်ႈၶႃႈ မိူဝ်ႈပူၼ်ႉမႃး ဢမ်ႇဢဝ်ၸႂ်တူဝ်ၸဝ်ႈၵဝ်ႇ ပေႃးဢမ်ႇယၢမ်ႈ ႁဝ်းဝႃႈ ပေႃးဢမ်ႇယၢမ်ႈၽိုၵ်းသမႃႇထိၼေႃႈ ၽိုၵ်းၼင်ႈသမႃႇထိ ႁိုဝ် ၽိုၵ်းႁဵတ်း ၽိုၵ်းၼင်ႈတြႃးၼၼ်ႉၼႃႇၼေႃႈ။ ပေႃးဢမ်ႇယၢမ်ႈၽိုၵ်းၸိူင်ႉၼႆ ပေႃးၼႆၸိုင် ယၢင်ႈၼႆ ၵူၼ်းႁဝ်းၼႆႉ ၵမ်ႈပႃႈၼမ် ဢမ်ႇဢွၵ်ႇမႃးလႆႈ။ တူဝ်ထူပ်းမိူဝ်ႈပူၼ်ႉမႃးၼႆႉ ပူၼ်ႉမႃး တူဝ်ထူပ်းၼႆႉ တူဝ်ၼႆႉ ယူႇၼႂ်းပၸ်ၸုပၼ်ႇၼႆႉ ၵူၺ်းၵႃႈ ၸႂ်မၼ်းတႄႉ တိုၵ်ႉႁၢမ်ႈတိုၵ်ႉယူႇတီႈ ႁဝ်းဝႃႈ ႁၢမ်ႈတိုၵ်ႉယူႇတီႈဢတိတ်ႈ မိူဝ်ႈပူၼ်ႉမႃးၼၼ်ႉယူႇၼႆႉ။ ပေႃးၼႆၸိုင်ၼႆႉ ၵူၼ်းၵေႃႉၼၼ်ႉၼႆႉ ဢမ်ႇမီးတၢင်းသိူဝ်းလႆႈ ၼေႃႈ။ ယၢင်ႈလႄႈ ဢမ်ႇမီးတၢင်းသိူဝ်းလႆႈၼႆႉ တီႈတႄႉမၼ်းၼႆႉ တူဝ်မၼ်းၼႆႉ ယူႇတီႈၼႆႈ ၸႂ်မၼ်းတိုၵ်ႉယူႇတၢင်းလင်ၼၼ်ႉၼႃႇ။ ဢမ်ႇၼၼ်ၵေႃႈ ထႅင်ႈၵေႃႉၼႆႉ ႁၢမ်ႈၵူၼ်းႁဝ်း ၵမ်ႈပႃႈၼမ်ၼႆႉၵေႃႈ မိူၼ်ၵၼ်ၵေႃႈ တူဝ်လႆႈယူႇတီႈၼႆႈ ၵူၺ်းၵႃႈ ၸႂ်သမ်ႉ ၵႂႃႇယူႇတီႈ ဢၼႃႇၵၢတ်ႈမိူဝ်းၼႃႈ ဝႃႈၼႆ။ ၵူၼ်းဝူၼ်ႉၼႃႈ တၢင်းၼႃႈတီႈတႄႉ ဝူၼ်ႉတၢင်းၼႃႈတီႈတႄႉၼႆႉ ၵူၼ်းဝူၼ်ႉတၢင်းၼႃႈတီႈတႄႉၼႃႇ ၵူၼ်းၵေႃႉၼႆႉ ၵႂၢင်ႈၸိူင်ႉႁိုဝ်ၼႆ မၼ်းၵုမ်ႇဝူၼ်ႉဝႆႉၼၼ်ႉၼႃႇ။ ပေႃးၵုမ်ႇဝူၼ်ႉဝႆႉၼႆ ၵူၼ်းႁဝ်းတေၵႂၢင်ႈ။ ပေႃးၵႂၢင်ႈယဝ်ႉၼႆ ဢၼ်တူဝ်ၼႆႉ ၸၢင်ႈတူင်ႉဢႃႈ ႁဵတ်းသင်ၵေႃႈဢမ်ႇၵျေႃႇၼႆ ၵုမ်ႇဝူၼ်ႉ ၵုမ်ႇၶီငဝ်ဢႃႈ မိူဝ်းၼႃႈၼၼ်ႉၵေႃႈ တေႁဵတ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ် ၵုမ်ႇၵႂၢင်ႈႁဵတ်းၼၼ်လႄႈ ၵူၺ်းၵႃႈၼႆႉ ပေႃးမၼ်းမေႃယူႇ ပေႃးမၼ်းမေႃၸႂ်ႉ ႁႅင်းဢႃႇၼႃႇ ဢၼ်ယူႇယၢမ်းမိူဝ်ႈလဵဝ်ၼႆႉ ပေႃးၼႆၸိုင် မိူဝ်းၼႃႈၼၼ်ႉၵေႃႈ တေပဵၼ်သင်ၼႆ ၵဝ်ၶႂ်ႈပဵၼ်ၵူၼ်းသထေး ပိူင်တႅၵ်ႈမၼ်း ၵဝ်ၵေႃႈၽိုၵ်းပဵၼ်ၵူၼ်းသထေး ယၢမ်းမိူဝ်ႈလဵဝ်ၼႆႉလႄႈ တွၼ်ႈတႃႇတေပဵၼ်ၵူၼ်းသထေးၼၼ်ႉ ၵူၼ်းသထေးၶဝ်ဝူၼ်ႉၸိူင်ႉႁိုဝ် ၵူၼ်းသထေးၶဝ်ႁဵၼ်းၸိူင်ႉႁိုဝ် ၵူၼ်းသထေးၶဝ်ဝႆႉၸႂ်ၸိူင်ႉႁိုဝ် ၶဝ်လၢတ်ႈၵႂၢမ်းၸိူင်ႉႁိုဝ်ၼႆ ၽိုၵ်းပဵၼ်မိူဝ်ႈလဵဝ်ၶႃႈလႄႈ။ မိူဝ်းၼႃႈၼၼ်ႉ တိုၼ်းပဵၼ်လႆႈၵမ်းလဵဝ် ၵူၼ်းသထေး။ ပေႃးၶႂ်ႈပဵၼ်ၽႂ်သေဢမ်ႇဝႃႈ ႁဝ်းမီးၵူၼ်းၵေႃႉဢၼ်ႁဝ်းယွင်ႈယေႃးဢၢမ်းဢေႃးၵူၼ်းသေၵေႃႉၵေႃႉၼႆႉ ႁဝ်းၶႂ်ႈပဵၼ်မိူၼ်မၼ်းၼၼ်ႉၼႆႉ ပေႃးၶႂ်ႈပဵၼ်မိူၼ်မၼ်း ပေႃးၼႆၸိုင်ၼႆႉ ႁဝ်းၵႂႃႇတူၺ်းဝႃႈ မၼ်းၸႂ်ႉၵႂၢမ်းလၢတ်ႈၸိူင်ႉႁိုဝ် ႁဝ်းၵျိူၵ်ႈမၼ်းယွၼ်ႉပိူဝ်ႈသင် ယဝ်ႉၵေႃႈ မၼ်းၸႂ်ႉၸိူင်ႉႁိုဝ်လႄႈဝႃႈ တူဝ်မၼ်းၶိုၼ်ႈယႂ်ႇမႃးထိုင် တီႈပၸ်ၸုပၼ်ႇၼႆႉ ယၢမ်းမိူဝ်ႈလဵဝ်ၼႆႉလႆႈၼေႃႈ။ ႁဵတ်းသင်လႄႈ မၼ်းၶိုၼ်ႈယႂ်ႇထိုင်တီႈၼႆႈလႆႈၼၼ်ႉၼႆႉ မၼ်းယၢင်ႈဢွၼ်တၢင်းၼၼ်ႉ မၼ်းယၢင်ႈၸိူင်ႉႁိုဝ် တူဝ်ထူပ်းမၼ်းမီးၸိူင်ႉႁိုဝ် ႁဝ်းၵႂႃႇတွင်ႈထၢမ်မၼ်း ႁဝ်းၵႂႃႇဢၢၼ်ႇတဵၼ်းမၼ်း သင်ဝႃႈမၼ်းပဵၼ်ၵူၼ်းတႅမ်ႈလိၵ်ႈၼႆၵေႃႈ ႁဝ်းၵႂႃႇဢၢၼ်ႇပိုၼ်းမၼ်း ႁဝ်းၵႂႃႇဢၢၼ်ႇၼၼ်ႉမၼ်းၼႆႉ ဢၼ်ၼႆႉ ႁဝ်းဢဝ်မႃးတႅၵ်ႈၼိူင်းလႆႈဝႃႈ တႅၵ်ႈၼိူင်းတူဝ်ႁဝ်းလႆႈၵမ်းလဵဝ်ဝႃႈ တႃႇၵဝ်တေပဵၼ်ၼၼ်ၵေႃႈ ၵဝ်ၵေႃႈလူဝ်ႇလႆႈယၢင်ႈၸွမ်းပၢႆးဝူၼ်ႉမၼ်းဢေႃႈ ယၢင်ႈၸွမ်းတိၼ်မၼ်းဢေႃႈၼႆ။ ပေႃးႁဝ်းမေႃၸႂ်ႉယၢမ်းပၸ်ႉၸုပၼ်ႇ ယၢမ်းမိူဝ်ႈလဵဝ်ၼႆႉ ပေႃးၼႆၸိုင်ၼႆႉ ဢၼ်ၸိူင်ႉၼင်ႇၽြႃးပဵၼ်ၸဝ်ႈၶဝ်သွၼ်ဝႆႉဝႃႈ ယူႇၼႂ်းလူမ်းထူၺ်ႈၸႂ်ယၢမ်းမိူဝ်ႈလဵဝ်ၼႆႉၼႃႇ ပေႃးႁဝ်းၽိုၵ်းႁဵတ်းၸိူင်ႉၼႆ ပေႃးၼႆၸိုင်ၼႆႉ ၶႂ်ႈပဵၼ်သင်ဢဝ်ဝႃႈ တေဢမ်ႇပဵၼ်လႆႈ။ ပေႃးဝူၼ်ႉလႆႈၵေႃႈ တိုၼ်းႁဵတ်းလႆႈ။